မႂ်ႇသုင်ၶႃႈ ၼႂ်းတွၼ်ႈၼႆႉတႄႉၼေႃႈ ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်း ပေႃႈမႄႈတီႈလႆႈယွၵ်ႇတႅၼ်းဝၢႆးသေ လုၵ်ႈၶဝ်ၼၼ်ႉ လဵၼ်ႈမူၵ်ႇတႅၵ်ႇသေၵေႃႈ ၵႂႃႇတိူဝ်ႉသႂ်ႇၶူဝ်ၼႆၶႃႈ။ မိူဝ်ႈပူၼ်ႉမႃးၼႆႉၼေႃႈ ၵေႃႈလႆႈၵိူတ်ႇၶိုၼ်ႈပိူင်ပဵၼ် ၾႆးမႆႈၶူဝ်ၽူႈမီးၽူၼ်းသွင် ဢၼ်မီးဝႆႉယူႇတီႈ ဢိူင်ႇပၢင်ယႃႉၽႅၵ်ႇ ၸႄႈဝဵင်းၽပတႅင်း ၸႄႈတွၼ်ႈသမုတ်ႉပရႃးၵၢၼ်း မိူဝ်ႈၶမ်ႈၶိုၼ်းဝၼ်းထီႉ 15 လိူၼ်ထူၼ်ႈ 1 ပီ 2026 တီႈပူၼ်ႉမႃးၼၼ်ႉၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈၵဵပ်းႁွမ်တွမ်ၸူႉၶေႃႈမုၼ်း ႁႅဝ်ၵေႃႈၼပ်ႉသွၼ်ႇ လွင်ႈလူႉလွင်ႈသုမ်းသေၵေႃႈ လႆႈဢွၵ်ႇမႃးပိုၼ်ၽႄႈလွင်ႈၶိုပ်ႈၼႃႈ မိူဝ်ႈဝၼ်းထီႉ 25 လိူၼ်ထူၼ်ႈ 1 ပီ 2026 ၼႆႉဝႃႈ လွင်ႈဢၼ်တီႈလႆႈပဵၼ်ၵႂႃႇၼၼ်ႉတႄႉၵေႃႈ ပဵၼ်ယွၼ်ႉလုၵ်ႈဢွၼ်ႇဢႃႇယု 10 ထိုင် 12 ၶူပ်ႇၵေႃႉၼိုင်ႈ လဵၼ်ႈမူၵ်ႇတႅၵ်ႇသေၵေႃႈ သမ်ႉၵႂႃႇတိူဝ်ႉသႂ်ႇတေႃႇတီႈၶူဝ်ၼၼ်ႉသေ ထိုင်တီႈႁဵတ်းႁႂ်ႈၾႆးလုၵ်ႉမႆႈၼႆၶႃႈဢေႃႈ။ ၶေႃႈထီႉသွင်ၶႃႈ ပေႃႈမႄႈလုၵ်ႈဢွၼ်ႇၼၼ်ႉ တေလႆႈဢဝ်ပုၼ်ႈၽွၼ်းယွၵ်ႇတႅၼ်း။ ၶေႃႈထီႉသၢမ် ပေႃးဝႃႈမႃးၼပ်ႉသွၼ်ႇတူၺ်း လွင်ႈလူႉလွင်ႈသုမ်း ၵႃႈၸႂ်ႉၸၢႆႇတင်းသဵင်ႈတင်းမူတ်း ပိူဝ်ႈတႃႇတေၶိုၼ်းပတ်းပူႇလူမႄးၶိုၼ်းၼႆႉ တေတူၵ်းယူႇမွၵ်ႈ 15 လၢၼ်ႉဝၢတ်ႇ ၸိူဝ်းၼႆႉႁဵတ်းၼႆၶႃႈဢေႃႈ။ ဢေႃႈၶႃႈ ၶၢဝ်ႇငၢဝ်းဢၼ်ၼႆႉၵေႃႈ ယုမ်ႇယမ်ဝႃႈ တေၸၢင်ႈပဵၼ်ၶေႃႈၾၢင်ႉတိူၼ်ပၼ် ပေႃႈမႄႈတီႈဢၼ်မီးလုၵ်ႈလၢင်းၼႆၶႃႈၼေႃႈ။ လုၵ်ႈဢွၼ်ႇမၢင်ၵေႃႉၵေႃႈ တေသူၼ်းႁဵတ်းၸိူင်ႉၼႆၼေႃႈ။ ပေႃႈမႄႈမၢင်ၵေႃႉၵေႃႈ တေၵႆႉဝႃႈ ဢိူဝ်ႈ လုၵ်ႈဢွၼ်ႇၼႆႉ မၼ်းႁၢႆႉမၼ်းသူၼ်းၼႃႇ ဝႃႈၵေႃႈဢမ်ႇလႆႈ ဝႃႈၵေႃႈဢမ်ႇထွမ်ႇၼႆၶႃႈၼႃႇ။ ၵူၺ်းၵႃႈဝႃႈ မၢင်ပွၵ်ႈမၢင်လႂ်ၼႆႉ ပေႃးဝႃႈလွင်ႈႁဵတ်းတၢင်းသၢၵ်ႈ မၼ်းၵႂႃႇတိူဝ်ႉၶိုၵ်ႉတေႃႇပိူၼ်ႈႁႃႉ ဢမ်ႇၼၼ်ၵေႃႈ ၵႂႃႇတိူဝ်ႉၶိုၵ်ႉသႂ်ႇသေလွင်ႈလွင်ႈႁႃႉ ဢမ်ႇသင်ထုၵ်ႇပေႃႈမႄႈၼႆၵေႃႈ သမ်ႉတေလႆႈဢဝ်ပုၼ်ႈၽွၼ်းၼႆၶႃႈ။ မိူၼ်ၸိူင်ႉၼင်ႇပိူင်ပဵၼ်ပွၵ်ႈၵမ်းၼႆႉၼႆႉၼႆ ပေႃႈမႄႈၼၼ်ႉ တေလႆႈဢဝ်ပုၼ်ႈၽွၼ်း ၸွမ်းၼင်ႇပၵ်းပိူင်မၢႆမီႈ မီးဝႆႉဝႃႈၼႆၶႃႈဢေႃႈ။ 15 လၢၼ်ႉဝၢတ်ႇၼႆႉ ယင်းသွၼ်ႇဝႃႈ မၼ်းထုၵ်ႇလူးၵွၼ်ႇယဝ်ႉ ႁဵတ်းၸိူင်ႉၼႆၶႃႈၼႃႇ ပီႈၼွင်ႉၶႃႈ။ ႁဵတ်းၼႆ ၽူႈမီးပုၼ်ႈၽွၼ်းၶဝ်ၼၼ်ႉၵေႃႈ တေလႆႈၶိုၼ်းပတ်းပူႇလူမႄးၶိုၼ်း ဢမ်ႇဝႃႈတေပဵၼ်ႁႅင်းၵူၼ်း ႁႅင်းၶိူင်ႈၸႂ်ႉတိုဝ်း လၢႆၸိူဝ်ႉလၢႆပိူင် ႁဵတ်းၸိူင်ႉၼႆၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိုၼ်မႃးတီႈႁွင်ႈၵၢၼ်ၶၢဝ်ႇထႆးရတ်ႉဢွၵ်ႇဝႆႉၶႃႈၼႃႇ ၼေႃႈ။ ထွမ်ႇၶၢဝ်ႇယဝ်ႉၵေႃႈ ပဵၼ်ဢၼ်လီတူၵ်းဢူၵ်းတူၵ်းၸႂ်တႄႉတႄႉၼႆၶႃႈဢေႃႈ။ ၼင်ႇႁိုဝ်ပီႈၼွင်ႉ ၼႂ်းတူင်ႇဝူင်းႁဝ်းၶႃႈၶႃႈၼေႃႈ ပေႃးတေၸၢင်ႈလႆႈႁပ်ႉႁူႉလႄႈ ၸၢင်ႈလႆႈၾၢင်ႉၵၼ်ၼၼ်ႉၵေႃႈ ၶႅၼ်းတေႃႈသိုပ်ႇမွၵ်ႇလၢတ်ႈပၼ်ၵၼ်ၵႂႃႇၼမ်ၼမ်သေၵမ်းၼႆၶႃႈၼႃႇ။ ပေႃးဝႃႈလုၵ်ႈလၢင်းတူဝ်ၸဝ်ႈၵဝ်ႇၵႂႃႇႁဵတ်းသင်သေမဵဝ်းမဵဝ်း ပေႃႈမႄႈလႆႈယေႃႇတႅၼ်းၼႆတႄႉၵေႃႈ မၼ်းၵေႃႈဢမ်ႇသွၼ်ႇဝႃႈဢေႇၶႃႈၼေႃႈ ငိုၼ်းဢၼ်ႁူဝ်လၢၼ်ႉမၼ်းၼႆၶႃႈၼႃႇ။ ဢေႃႈၶႃႈ မႂ်ႇသုင်ၶႃႈ။